မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇ တႆးၼိဝ်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတူၵ်းမႅၼ်ႈၼႂ်းဝၼ်းထီႉ 5 လိူၼ်မၢတ်ႉၶျ် ပီ 2023 ၼႆၶႃႈလႄႈ ၶႃႈႁဝ်းလႆႈယိပ်းဢဝ်မႃးတင်း လွင်ႈၵၢၼ်ၶုတ်းၶူဝ်းႁႄႈတႂ်ႈလိၼ် ထၢၼ်ႇႁိၼ်တႂ်ႈလိၼ်ၼၼ်ႉသေ တေမႃးတေႃႉတႆႇၶႆႈၼႄပၼ်ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ တေၶုတ်းထၢၼ်ႇႁိၼ်ၵႂၢင်ႈၶႂၢင် ၼႂ်းမိူင်းတႆးပွတ်းၵၢင် တႃႇဢဝ်ၸႂ်ႉတိုဝ်းတီႈႁူင်းႁဵတ်းဢွၵ်ႇလဵၵ်းလွၼ်ႉ သတီးတီႈပၢင်ပႅၵ်ႇ လႄႈတင်းမိင်းၶႅၼ်ႇ ၶွင်ၶွင်ႇသီႇသိုၵ်းမၢၼ်ႈ။ တင်ႈတႄႇဢဝ်ၵၢင်လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉမႃး ၵၢၼ်ၶုတ်းထၢၼ်ႇႁိၼ်ၵႂၢင်ၶႂၢင် တီႈၼႂ်းၸႄႈဝဵင်းၵေႇသီႇ ၸိုင်ႈတႆးပွတ်းၵၢင် ၶိုၼ်းတႄႇမႃး တႃႇတေဢဝ်ၽဝ်တီႈႁူင်းၸၢၵ်ႈလဵၵ်းပၢင်ပႅၵ်ႇ ႁိမ်းတူၼ်ႈတီး ဢၼ်တေၶိုင်ႁဵတ်းဢွၵ်ႇလဵၵ်း တႃႇႁူင်းၸၢၵ်ႈလဵၵ်းလွၼ်ႉသတီး ဢၼ်မီးတီႈမိင်းၶႅၼ်ႇ ၼႂ်းတိူင်းတႃႈလိူဝ်ႇ မၼ်းတလေး။ လွင်ႈႁဵတ်းဢွၵ်ႇၸိူင်ႉၼင်ႇၼႆၼႆႉ မၼ်းတေႁဵတ်းႁႂ်ႈ ၶွင်ႇသီႇသိုၵ်းမၢၼ်ႈ သိုပ်ႇၵုမ်းၵမ်ၽႅၼ်ၵၢၼ်ႁဵတ်းဢွၵ်ႇလဵၵ်းလွၼ်ႉၶၢဝ်းယၢဝ်းလႄႈ ၽိူမ်ႉထႅမ်ဢဵၼ်ႁႅင်းၽၢႆႇႁူမ်ႇလူမ်ႈ ၵႅတ်ႇၶႄမၼ်းၵႅၼ်ႇၶႅင်မႃးလိူဝ်ၵဝ်ႇထႅင်ႈ။ ႁူင်းၸၢၵ်ႈလဵၵ်းလႄႈ ႁူင်းၸၢၵ်ႈလဵၵ်းလွၼ်ႉ တီႈပၢင်ပႅၵ်ႇတင်းမိင်းၶႅၼ်ႇၼႆႉ တေၵေႃႇသၢင်ႈမႃး ပႃႈတႂ်ႈလူင်ပွင်ၸိုင်ႈၶွင်ႇသီႇသိုၵ်းမၢၼ်ႈ ၼဢၽ ၵူၺ်းၵႃႈ ဢမ်ႇၸၢင်ႈႁဵတ်းပဵၼ်ၼမ်ႉပဵၼ်တူဝ်မႃးလႆႈသေ လႆႈထုၵ်ႇၵိုတ်းပႅတ်ႈ ၼႂ်းပီ 2017 ပၢၼ်လူင်ပွင်ၸိုင်ႈၼူၵ်ႉယုင်း ၵွပ်ႈဝႃႈမီးလွင်ႈႁႄႉၼႄး ၼႂ်းလွင်ႈသုမ်းငိုၼ်းတွင်း တင်ႈတႄႇသိုၵ်းမၢၼ်ႈႁုပ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းလိူၼ်ၾႅပ်ႉဝႃႇရီႇ 1 ဝၼ်း ပီ 2021 ၼၼ်ႉမႃး ၶွင်ႇသီႇသိုၵ်းမၢၼ်ႈ ဢဝ်တၢင်းၸွႆႈထႅမ်တီႈၶွမ်ႇပၼီႇရတ်ႉသျႃး လႄႈတင်းၶွမ်ႇပၼီႇဢီႇတလီႇသေ ၶိုၼ်းတႄႇၶူင်းၵၢၼ်ၼႆႉယူႇယဝ်ႉ။ ႁူင်းၸၢၵ်ႈလဵၵ်းလွၼ်ႉတီႈပၢင်ပႅၵ်ႇၼႆႉ ၶွမ်ႇပၼီႇ ထွႆႇယတ်ႉပူဝ်းမႅၵ်ႉပွတ်ႉ ဢၼ်လူင်ပွင်ၸိုင်ႈရတ်ႉသျႃးပဵၼ်ၸဝ်ႈၶွင်ႁူမ်ႈပုၼ်ႈ ယူႇၼႂ်းသဵၼ်ႈမၢႆလမ် သေၸႂ်ႉတိုဝ်းၶိူင်ႈၶိုတ်းၵၢပ်ႈ လူဝ်ႇဝဵဝ်ႇ ဢၼ်လဵၵ်းသႅၼ်းၸၼ်ႉတႅမ်ႇ ၸၢင်ႈသိုမ်ႈလႆႈလႆႈ ၼႂ်းၶၢဝ်းတၢင်းၸူဝ်ႈၵႅပ်ႉလဵဝ်ၼၼ်ႉယဝ်ႉ။ ၶၵ်ႉတွၼ်ႈၵၢၼ်မၼ်းတႄႉ တိုၼ်းလူဝ်ႇထၢၼ်ႇႁိၼ် ဢၼ်မီးတီႈၼႂ်းပိုၼ်ႉတီႈၸႄႈဝဵင်းၵေႇသီႇၼၼ်ႉၵူၺ်း။ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်သၢၼ်ၶတ်း ၵၢၼ်ၶုတ်းထၢၼ်ႇႁိၼ် တီႈၼႂ်းထုင်ႉၵေႇသီႇ ဢၼ်ႁဵတ်းႁႂ်ႈတုမ်ႉတိူဝ်ႉ ဢမ်ႇၵွမ်ႉၵူၺ်းပိုၼ်ႉတီႈသူၼ်ႁႆႈၼႃးၵူၺ်း ယင်းတေဢိုတ်းတၼ်လႄႈ ႁဵတ်းႁႂ်ႈမႄႈၼမ်ႉႁႅၼ် ဢၼ်ၵူၼ်းမိူင်းၸဝ်ႈႁႆႈၸဝ်ႈၼႃး 18,000 ပၢႆၶဝ် လႆႈပိုင်ႈဢိင်ၸႂ်ႉတိုဝ်း ႁဵတ်းႁႆႈႁဵတ်းၼႃးမႃး ပၢၼ်သိုပ်ႇပၢၼ် တေႃႇထိုင်ႁၢၼ်းၼႆႉယဝ်ႉ။ ထၢၼ်ႇႁိၼ်ၼႆႉ လႆႈဢဝ်တေႃႉတၢင်ႇတီႈၼိူဝ်လူတ်ႉၵႃးသေ လတ်းၽၢၼ်ႇၼႂ်းမိူင်းတႆးပွတ်းၵၢင် ၸိူဝ်းပဵၼ်လၢႆးၶႃႈ လွႆလႅမ်လႄႈႁူဝ်ပူင်း ထိုင်ပၢင်ပႅၵ်ႇယူႇယဝ်ႉ။ ၶွမ်ႇပၼီႇၽႅၼ်ၵၢၼ် တေတေႃႉထၢၼ်ႇႁိၼ် 1 ဝၼ်းလႂ် 1,500 တၢၼ်ႇ ၸွမ်းသဵၼ်ႈတၢင်းၸိူဝ်းၼႆႉ။ ၶွမ်ႇပၼီႇသၢမ်ဢၼ် ၸိူဝ်းဢၼ်ၶုတ်းထၢၼ်ႇႁိၼ် ၼႂ်းၸႄႈဝဵင်းၵေႇသီႇၸိူဝ်းၼႆႉ မိူၼ်ၸိူင်ႉၼင်ႇ ၶွမ်ႇပၼီႇငူၺ်ႇယိၼ်းပလေး၊ ၶွမ်ႇပၼီႇသူၺ်ႇမိၼ်းလႅဝ်ႇလႄႈ ၶွမ်ႇပၼီႇၼမ်ႉပၢင် ၽၢႆႇပူၵ်းပွင်လႄႈ လႄႈလူင်းတိုၼ်းလၢင်း ဢဝ်သဵၼ်ႈမၢႆလမ် ၸိုဝ်ႈၶွမ်ႇပၼီႇသႂ်ႇဝႆႉတီႈၼႆႈ။ ၸိူဝ်းၼႆႉတႄႉ တိုၼ်းမီးလွင်ႈၸမ်ၸႂ်ၵၼ်တင်း ၶွင်ႇသီႇသိုၵ်းမၢၼ်ႈလႄႈ တင်းၸုမ်းပျီႇတူႉၸိတ်ႉဢမ်ႇႁၢင်ႉ။ ၶွမ်ႇပၼီႇငူၺ်ႇယိၼ်းပလေးလႄႈတင်း ၶွမ်ႇပၼီႇသူၺ်ႇမိၼ်းလႅဝ်ႇၼႆႉ တိုၼ်းမီးၸိုဝ်ႈၼဝ်ႈ ယွၼ်ႉၶဝ်ၶုတ်းထၢၼ်ႇႁိၼ် ဢၼ်ႁဵတ်းႁႂ်ႈလူမ်းဢမ်ႇၸိုၼ်ႈသႂ် ပွတ်းတွၼ်ႈလႂ်တွၼ်ႈၼိုင်ႈ ၼႂ်းၸိုင်ႈတႆးၼၼ်ႉယူႇယဝ်ႉ။ ထၢၼ်ႇႁိၼ်ၸိူဝ်းၼၼ်ႉ တေတေႃႉတၢင်ႇလတ်းၽၢၼ်ႇ ၼႂ်းၸိုင်ႈတႆးပွတ်းၵၢင် ဢမ်ႇမီးၸုမ်းမႅၵ်ႇၵွင်ႈၵၢင်ႇ ၸိူဝ်းဢဝ်ငမ်းယဵၼ်ၸုမ်းလႂ် ၸွမ်းႁႄႉႁၢမ်ႈသင်။ မၼ်းၼႄဝႃႈ သိုၵ်းမၢၼ်ႈမီးၶေႃႈတူၵ်းလူင်းသင် ၸွမ်းၸုမ်းၶဝ်ယဝ်ႉ တႃႇတေၸႂ်ႉတိုဝ်းသဵၼ်ႈတၢင်းၽၢၼ်ႇၼႆႉသေ ပဵၼ်တီႈတင်ႈၵႂၢမ်းထၢမ်ဝႆႉဝႃႈ ၵွပ်ႈသင်မူႇၸုမ်းၸိူဝ်းၼၼ်ႉ ၵမ်ႉၸွႆႈၶွင်ႇသီႇသိုၵ်းမၢၼ်ႈ မိူၵ်ႈမႂ်ႈ ထႅမ်မၢၵ်ႇၵွင်ႈၸိုၼ်းယၢမ်းမၼ်းယူႇ။ ၵေႃႇၵပ်းသၢၼ် ၸုမ်းတူင်ႉၼိုင်တူင်ႇဝူင်းၵူၼ်းတႆး ၶႂ်ႈတိုၵ်းသူၼ်းထိုင် ၽူႈၸႂ်ႉတိုဝ်းၶူဝ်းၶွင်ၶွမ်ႇပၼီႇၶဝ် ႁႂ်ႈဢွၼ်ၵၼ်သၢၼ်ၶတ်း ၶူဝ်းၶွင်ၶွမ်ႇပၼီႇ ၶုတ်းထၢၼ်ႇႁိၼ် ၼႂ်းၸႄႈဝဵင်းၵေႇသီႇၶဝ်ႁဵတ်းဢွၵ်ႇၸိူဝ်းၼၼ်ႉ တေႃႇႁႂ်ႈၶဝ်ပေႃးၵိုတ်းယင်ႉ ၵၢၼ်ႁဵတ်းသၢင်ႈၶဝ်။ ၼွၵ်ႈသေၼၼ်ႉ ႁဝ်းၶႃႈတိုၵ်းသူၼ်းထိုင် ၶွမ်ႇပၼီႇရတ်ႉသျႃး ထႆးယွတ်ႈပူဝ်းမႅၵ်ႉပွတ်ႉ ယူႇၼႂ်းသဵၼ်ႈမၢႆလမ်လႄႈ ၶွမ်ႇပၼီႇဢီႇတလီႇ တႄႇၼႅတ်ႉ ယူႇၼႂ်းသဵၼ်ႈမၢႆလမ် ၸိူဝ်းၶဝ်ၵိုတ်းပႅတ်ႈ လူင်းႁူမ်ႈၸွမ်းၶွင်ႇသီႇသိုၵ်းမၢၼ်ႈသေ ထွၼ်တူဝ်ဢွၵ်ႇ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၵမ်းလဵဝ်ၼၼ်ႉယဝ်ႉ။ ႁူင်းၸၢၵ်ႈလဵၵ်းလွၼ်ႉပၢင်ပႅၵ်ႇၼႆႉ တင်ႈယူႇဝႆႉဢမ်ႇၵႆဢမ်ႇၸမ်ၵၼ်တင်း ႁူင်းသၢင်ႈလဵၵ်းလွၼ်ႉ ဢၼ်ယႂ်ႇသုင်သုတ်းထီႉသွင် ၼႂ်းမိူင်းမၢၼ်ႈ တီႈယူႇတၢင်းၸိုင်ႈၸၢၼ်းဝၼ်းဢွၵ်ႇ ယၢၼ်ၵႆဝဵင်းလူင်တူၼ်ႈတီး မွၵ်ႈ 10 ၵီႇလူဝ်ႇမီႇတိူဝ်ႇ။ ႁူင်းၵၢၼ်ဢၼ်ၼႆႉ ပဵၼ်ႁူင်းၵၢၼ်ဢၼ်ႁူမ်ႈပုၼ်ႈၶွမ်ႇပၼီႇ ထႆးယွတ်ႈပူဝ်းမႅၵ်ႉပွတ်ႉ ဢၼ်လူင်ပွင်ၸိုင်ႈရတ်ႉသျႃး ပဵၼ်ၸဝ်ႈၶွင်ၶွမ်ႇပၼီႇသိုၵ်းမၢၼ်ႈ MEC မီးၽႅၼ်ၵၢၼ်လူင်းလၢႆးမိုဝ်းႁူမ်ႈၵၼ် မိူဝ်ႈၼႂ်းပီ 2004 တေၵေႃႇသၢင်ႈပဵၼ်ၼမ်ႉပဵၼ်တူဝ် ၼႂ်းပီ 2006။ ၽိုၼ်လၢႆးငၢၼ်းၶွင်ၸုမ်းၵူၼ်းၼုမ်ႇပဢူဝ်း ပဢူဝ်းယွတ်ႈ ဢေႃးၵႃႇၼႆႇသျိၼ်းၶဝ် ဢွၵ်ႇၼႄဝႃႈ လွင်ႈတုမ်ႉတိူဝ်ႉ ၵေႃႇသၢင်ႈႁူင်းၸၢၵ်ႈလဵၵ်းလွၼ်ႉ လႄႈ ႁူင်းၸၢၵ်ႈလိၼ်ယၢင် ၽိလမေႇ ၶွင်ၵမ်ႇပေႃးၸႃး ဢၼ်မီးတီႈႁိမ်းၸမ်ၵၼ်တင်း ႁူမ်ႈယိုတ်းဢဝ်တီႈလိၼ်ၵူၼ်းမိူင်း 11,000 ဢေႇၵႃႉသေ ၸၢႆႇပၼ်ၵႃႈသၢႆတႅၼ်းဢိတ်းဢွတ်း။ မၢင်ၸဝ်ႈ တီႈလိၼ်ယင်းဢမ်ႇလႆႈၵႃႈသၢႆတႅၼ်းသင်သေဢိတ်းသေ တိုၵ်းၶေႃႈလိုပ်ႈၵူၼ်းဝၢၼ်ႈ 50 ပၢႆ ၶၢႆႉဢွၵ်ႇတီႈယူႇ။ ၸုမ်းၵူၼ်းၼုမ်ႇပဢူဝ်းၶဝ် ယင်းပၼ်ၾၢင်ႉထိုင်ဝႃႈ သင်ဝႃႈတေႁဵတ်းဢွၵ်ႇလဵၵ်းလွၼ်ႉယႂ်ႇလူင်ယဝ်ႉၸိုင် မၼ်းတေတုမ်ႉတိူဝ်ႉပၢႆးယူႇလီ လွင်ႈႁႃၵိၼ်လဵင်ႉတွင်ႉၵူၼ်းမိူင်း ၼႂ်းပိုၼ်ႉတီႈ 7,000 ၸိူဝ်းယူႇၸွမ်းသၢပ်ႇတိၼ်လွႆလႄႈ ၵူၼ်းမိူင်းၸိူဝ်းပိုင်ႈဢိင် သၢႆမႄႈၼမ်ႉတမ်ၽၢၵ်ႇ ၼႂ်းထုင်ႉပုင်းတၢင်းဢွၵ်ႇႁူင်းၸၢၵ်ႈ 35,000 ယဝ်ႉ တေႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉ ၶူဝ်းတိုၼ်းသၽႃႇဝလႄႈ လူမ်းဢမ်ႇၸိုၼ်ႈသႂ် ၸိူဝ်းၼႆႉထႅင်ႈတင်းၼမ်ၼႆယဝ်ႉ။ မိူဝ်ႈပီ 2015 ၼၼ်ႉ ၵၢၼ်ၵေႃႇသၢင်ႈႁူင်းၸၢၵ်ႈလဵၵ်းပၢင်ပႅၵ်ႇ ယဝ်ႉၶၼ်ႈတွၼ်ႈၼိုင်ႈယဝ်ႉတူဝ်ႈၵႂႃႇ။ ၵူၺ်းၵႃႈ ၼႂ်းလိူၼ်မၢတ်ႉၶျ် ပီ 2017 ၼၼ်ႉ လူင်ပွင်ၸိုင်ႈၼူၵ်ႉယုင်း ဢၢင်ႈဝႃႈသုမ်းလူင်းတိုၼ်းလၢင်းၼႆသေ ၵိုတ်းလိုဝ်ႈၶူင်းၵၢၼ် တီႈပၢင်ပႅၵ်ႇလႄႈ ႁူင်းၸၢၵ်ႈလဵၵ်းလွၼ်ႉ တီႈမဵင်းၶျၢၼ်ႇ တီႈဢၼ်တေတေႃႉဢဝ်ၶူဝ်းၶွင်တီႈပၢင်ပႅၵ်ႇၵႂႃႇ။ တင်ႈတႄႇၶွင်ႇသီႇသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း ၼႂ်းလိူၼ်ၾႅပ်ႉဝႃႇရီႇ 1 ဝၼ်း ပီ 2021 ၼၼ်ႉမႃး ၶွင်ႇသီႇသိုၵ်းမၢၼ်ႈ ႁူမ်ႈၵၼ်တင်းၶွမ်ႇပၼီႇ ထယၢတ်ႉပရူဝ်းမႅၵ်ႉပွတ်ႉ ရတ်ႉသျႃး လႄႈ ၶွမ်ႇပၼီႇ တႄႇၼဵတ်ႉ ဢီႇတလီႇသေ ၵေႃႇတင်ႈႁူင်းၵၢၼ် တီႈပၢင်ပႅၵ်ႇလႄႈ မဵင်းၶျၢၼ်ႇ ဢၼ်ႁူမ်ႈၵၼ်သၢင်ႈႁူင်းၸၢၵ်ႈလဵၵ်းလွၼ်ႉ တီႈမဵင်းၶျၢၼ်ႇၼၼ်ႉယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 10 ပီ 2021 ၼၼ်ႉ မိၼ်းဢွင်ႇလၢႆႇ ႁူဝ်ၼႃႈၶွင်ႇသီႇသိုၵ်းမၢၼ်ႈယိုတ်းမိူင်း လူင်းလႄႇယဵမ်ႈတူၺ်းႁူင်းၸၢၵ်ႈလဵၵ်း တီႈပၢင်ပႅၵ်ႇ။ မိူဝ်ႈလဵဝ်တႄႉ ႁဵၵ်ႈႁွင်ႉဝႃႈ ႁူင်းၸၢၵ်ႈလဵၵ်းလွၼ်ႉ ပၢင်ပႅၵ်ႇမၢႆ 2 ဢၼ်ယူႇပႃႈတႂ်ႈႁွင်ႈၵၢၼ်လူင်ၽၢႆႇႁူင်းၸၢၵ်ႈ ဢၼ်ပဵၼ်သိုဝ်ႇၶၢဝ်ႇၶွင်ႇသီႇသိုၵ်းမၢၼ်ႈယိုတ်းမိူင်း ဢွၵ်ႇဝႆႉဝႃႈ ၶူင်းၵၢၼ်ၼႆႉ ယဝ်ႉတူဝ်ႈၵႂႃႇ 86% ယဝ်ႉ။ ၵူၺ်းၵႃႈ ၼွၵ်ႈလိူဝ်ၼၼ်ႉ ယင်းတိုၵ်ႉၵေႃႇသၢင်ႈသဵၼ်ႈတၢင်းလူတ်ႉၾႆး လူတ်ႉလႅၼ်း ဢၼ်ၵွင်ႉၵၼ်ပၼ်ၵၼ်လႄႈ ႁႅင်းၾႆးၾႃႉမၼ်ႈၵိုမ်း ဢၼ်တေမႃးပဵၼ်ၶိူင်ႈၵမ်ႉထႅမ်ၼၼ်ႉယူႇ ပိူဝ်ႈတႃႇႁႂ်ႈႁူင်းၵၢၼ်ၶိုၼ်းတႄႇၵႂႃႇ ၼႂ်းပီ 2023 တေႃႇထိုင်ပီ 2024။ မိူဝ်ႈၼႂ်းလိူၼ်ဢေႇပရႄႇ ပီ 2022 ၼၼ်ႉ ၶိုၼ်းမႄးၵုမ်းလုမ်းလႃးယုၵ်ႉၸၼ်ႉ တေႃႇၵႅတ်ႉ ဢၼ်လုၵ်ႉတီႈတေႃႇၵႅတ်ႉ သူၺ်ႇၵႅတ်ႉမႃးၵူၺ်းသေ ၵွင်ႉၸူးတီႈပၢင်ပႅၵ်ႇ။ ၼႂ်းလိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉသမ်ႉ ႁွင်ႈၵၢၼ်ၶၢဝ်ႇလူင်ပွင်ၸိုင်ႈသိုၵ်းမၢၼ်ႈၶဝ် ဢွၵ်ႇဝႆႉဝႃႈ မီးၵၢၼ်ယုၵ်ႉၸၼ်ႉတေႃႇၵႅတ်ႉ တၢင်းယၢဝ်း 185 လၵ်း ဢၼ်လုၵ်ႉတီႈမႃးၵူၺ်း ပျေႃႇၽွႆႇ ပီႇၺွင်ႇ ပၢင်ပႅၵ်ႇ ယဝ်ႉတူဝ်ႈၵႂႃႇ 77.5% ယဝ်ႉၼႆယူႇယဝ်ႉ။ ၼႂ်းလိူၼ်ၵျုၼ်ႇ ပီ 2022 ၼၼ်ႉသမ်ႉ တေၵေႃႇသၢင်ႈသဵၼ်ႈတၢင်းလူတ်ႉၾႆး တၢင်းယၢဝ်း 6 လၵ်း ၺွင်ႇသူၺ်ႇၼမ်ႉၸၢင် ထိုင်ပၢင်ပႅၵ်ႇ ဢၼ်မီးလွင်ႈၵွင်ႉၵၢႆႇၵၼ်တင်းသဵၼ်ႈတၢင်းလူတ်ႉၾႆး ႁူင်းၸၢၵ်ႈလဵၵ်းလွၼ်ႉသေ ႁဵတ်းႁႂ်ႈလဵၵ်းလွၼ်ႉ ဢၼ်ႁဵတ်းဢွၵ်ႇတီႈပၢင်ပႅၵ်ႇၼၼ်ႉ ၸၢင်ႈတေတေႃႉသူင်ႇၵႂႃႇၸူး ႁူင်းၸၢၵ်ႈလဵၵ်းလွၼ်ႉ ဢၼ်မီးတီႈမဵင်းၶျၢၼ်ႇၼၼ်ႉ ၵမ်းသိုဝ်ႈယူႇယဝ်ႉ။ တီႈလိၼ်သူၼ်ႁႆႈၼႃးၵူၼ်းမိူင်း တႃႇ 287 ဢေႇၵႃႉ လႆႈထုၵ်ႇႁုပ်ႈယိုတ်းဢဝ်သေ သၢင်ႈသဵၼ်ႈတၢင်းလူတ်ႉၾႆးမႂ်ႇယဝ်ႉ။ ၸဝ်ႈႁႆႈၸဝ်ႈၼႃးၶဝ် ယင်းလႆႈထုၵ်ႇၺႃးတဵၵ်းတဵင် ဢဝ်ငိုၼ်းၵႃႈသၢႆႈတႅၼ်း 1 ဢေႇၵႃႉလႂ် 5 လၢၼ်ႉၵျၢပ်ႈလႄႈ တႃႇၵႃႈမၢၵ်ႇၶဝ်ႈတဝ်ႈၼမ်ႉ ၸဝ်ႈႁႆႈၸဝ်ႈၼႃးၶဝ် တႃႇၶၢဝ်းတၢင်း 3 ပီထႅင်ႈ။ ႁူင်းၸၢၵ်ႈလဵၵ်းလွၼ်ႉပၢင်ပႅၵ်ႇၼႆႉ တေဢဝ်ႁႅင်းၾႆးၵဵင်းတွင်းမႃးၸႂ်ႉတိုဝ်း တေပဵၼ်ၾႆးၾႃႉတီႈႁူင်းၵၢၼ်ၵဵင်းတွင်း ၽၢႆႇတွၼ်ႈၼိူဝ် သင်ဝႃႈယဝ်ႉတူဝ်ႈလီငၢမ်း။ ႁူင်းၸၢၵ်ႈလဵၵ်းပၢင်ပႅၵ်ႇ တႄႇၶိုၼ်ႈၼႆႉ မၼ်းပဵၼ်လွင်ႈလွၵ်ႇငိုတ်ႈၵူၼ်းဝၢၼ်ႈၼပ်ႉႁူဝ်ႁဵင် ၸိူဝ်းဢိင်မႄႈၼမ်ႉၼႂ်းထုင်ႉပူင်း။ ၽၢႆႇၸၢၼ်းပၢင်ပႅၵ်ႇၼၼ်ႉသမ်ႉ မီးမႄႈၼမ်ႉတၢမ်ၽၢၵ်ႇသေ ပဵၼ်ပိုၼ်ႉတီႈလၢၵ်ႇလၢႆး ဢၼ်ႁဵတ်းႁႂ်ႈမႄႈၼမ်ႉယိုင်ႈၶိုၼ်ႈၵူႈပီ။ ၽွင်းၶၢဝ်းႁိုဝ်ၶၢဝ်းၽူၼ်ၼၼ်ႉ ၸွမ်းၽင်ႇၼမ်ႉတေမီးၼမ်ႉၼွင်းသေ ယဵၼ်းပဵၼ်ၼွင်ၼမ်ႉဢၼ်ၵႂၢင်ႈ 8 ၵီႇလူဝ်ႇမီႇတိူဝ်ႇယဝ်ႉ ယိုင်ႈၶိုၼ်ႈသုင် 15 ၵီႇလူဝ်ႇမီႇတိူဝ်ႇပၢႆ။ ၵူၼ်းမိူင်းၼႂ်းပိုၼ်ႉတီႈ မွၵ်ႈ 10,000 ပၢႆ ၸိူဝ်းယူႇသဝ်းၸွမ်း မူႇဝၢၼ်ႈၼွၵ်ႈ 30 မူႇဝၢၼ်ႈ ၼႂ်းထုင်ႉဢၼ်ႁွင်ႉဝႃႈ ထုင်ႉပူင်းၸိူဝ်းၼႆႉ လႆႈပိုင်ႈဢိင်ၼမ်ႉသေ ၽုၵ်ႇသွမ်ႈ ႁႃပူႁႃပႃၸိူဝ်းၼႆႉယဝ်ႉ။ မိူဝ်ႈပူၼ်ႉမႃး 10 ပီၼၼ်ႉ ယွၼ်ႉၵၢၼ်ၵေႃႇသၢင်ႈႁူင်းၸၢၵ်ႈလဵၵ်းပၢင်ပႅၵ်ႇလႄႈ ႁိမ်းႁူင်းၸၢၵ်ႈလိၼ်ယၢင် သႅၼ်းယူဝ်းမႃႉ ဢဝ်သဵၼ်ႈမၢႆၸိုဝ်ႈၼဝ်ႈၶွမ်ႇပၼီႇသႂ်ႇ ႁူင်းၸၢၵ်ႈငူၺ်ႇၵပျႃႇ ဢဝ်သဵၼ်ႈမၢႆၸိုဝ်ႈၼဝ်ႈၶွမ်ႇပၼီႇသႂ်ႇ ဢၼ်ၶုတ်းႁႄႈဢႅၼ်ႇတီႇမေႃႇၼီႇယဝ်ႉ ၶွမ်ႇပၼီႇၼၵႃး ဢဝ်သဵၼ်ႈမၢႆၸိုဝ်ႈၼဝ်ႈၶွမ်ႇပၼီႇသႂ်ႇ သိုပ်ႇၶႂၢၵ်ႈၶုတ်းႁႄႈဢႅၼ်ႇတီႇမေႃႇ။ ၵူၼ်းမိူင်းၼႂ်းထုင်ႉပူင်း လႆႈၺႃးတၢမ်ႇယွၼ်ႉမႄႈၼမ်ႉတၢမ်ၽၢၵ်ႇယဝ်ႉ ဢမ်ႇပေႃး ၼမ်ႉၸိုၼ်ႈသႂ်ႁၢင်ႈႁၢႆႉလူင်းမႃးလိူဝ်ၵဝ်ႇတိၵ်းတိၵ်း၊ ၼမ်ႉၵေႃႈၶုၼ်ႇမႃးလိူဝ်ၵဝ်ႇသေ ပဵၼ်ၶူမ်းပဵၼ်ယဵၼ်း ၸွမ်းၽိဝ်ၼင် ပႃၼႂ်းၼမ်ႉၵေႃႈလူတ်းယွမ်းလူင်း၊ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈၼႂ်းၼမ်ႉၵေႃႈလူတ်းလူင်း ဢမ်ႇလႆႈၼမ်မိူၼ်ၵူႈပွၵ်ႈ။ သင်ဝႃႈႁူင်းၸၢၵ်ႈပၢင်ပႅၵ်ႇၼႆႉ ၶိုၼ်းတႄႇပဵၼ်တၢင်းၵၢၼ်သဵင်ႈမူတ်းယဝ်ႉၸိုင် ၼမ်ႉၶီႈလိၼ်ဢၼ်တေပွႆႇလူင်းၸွမ်းမႄႈၼမ်ႉတၢမ်ၽၢၵ်ႇၼၼ်ႉ တိုၼ်းတေၽိူမ်ႉမႃးထႅင်ႈဢမ်ႇႁၢင်ႉလႄႈ ၵူၼ်းဝၢၼ်ႈၼႂ်းထုင်ႉပူင်း တိုၼ်းလႆႈမႆႈၸႂ် ဢၼ်ယုင်ႉသၢင်ႈတိုၼ်းပဵၼ်သၽႃႇဝ တေလူႉၵွႆသေ ၵၢၼ်ႁႃၵိၼ်လဵင်ႉတွင်ႉ ပၢႆးယူႇလီၸိူဝ်းၼႆႉၵေႃႈ တေယၢပ်ႇၽိုတ်ႇႁႅင်းမႃးလိူဝ်ၵဝ်ႇ။ သိုၵ်းမၢၼ်ႈႁုပ်ႈယိုတ်းဢႃႇၼႃႇ ၶုတ်းထၢၼ်ႇႁိၼ် တီႈၼႂ်းထုင်ႉၵေႇသီႇၵေးသီး ဢၼ်ပဵၼ်ၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၸိုင်ႈတႆး လႆႈၵဵပ်းႁွမ်တွမ်ၶေႃႈမုၼ်းသေ ဢွၵ်ႇၵႂႃႇ လွင်ႈၶွင်ႇသီႇသိုၵ်းမၢၼ်ႈ ၼႃႇဢၽႃႉ ႁၢင်ႈႁႅၼ်းတႃႇၶုတ်းထၢၼ်ႇႁိၼ် ၼႂ်းထုင်ႉၸႄႈဝဵင်းၵေးသီးသေ တႄႇၶုတ်းၵႂႃႇ။ မိူဝ်ႈၼႂ်းပီ 2009 ၼၼ်ႉ သိုၵ်းမၢၼ်ႈ ၶမ 131 ဢၼ်ပၵ်းသဝ်းဝႆႉတီႈဝဵင်းၵေးသီး ပၼ်ၶႂၢင်ႉႁႂ်ႈၶုတ်းထၢၼ်ႇႁိၼ် တႃႇ 5,459 ဢေႇၵႃႉ တီႈၼႂ်းဢိူင်ႇမိူင်းၵၢဝ် ဢၼ်ယူႇၼႃႈတၢင်းၸၢၼ်းသေ ႁၢင်ႇၵႆၵၼ်တင်းဝဵင်းၵေးသီး 8 ၵီႇလူဝ်ႇမီႇတိူဝ်ႇ။ ၵူၼ်းဝၢၼ်ႈၵူၼ်းသူၼ် ၸဝ်ႈႁႆႈၸဝ်ႈၼႃးၶဝ် လႆႈထုၵ်ႇတဵၵ်းတဵင် ယွမ်းႁပ်ႉဢဝ်ၵႃႈသၢႆႈတႅၼ်း 1 ဢေႇၵႃႉလႂ် 24,000 ၵျၢပ်ႈ။ မိူဝ်ႈပီ 2015 ၼၼ်ႉ ၶွမ်ႇပၼီႇယႂ်ႇလူင်ၶွင်ၶွင်ႇသီႇသိုၵ်းမၢၼ်ႈ UMEXL ၶၢႆဝႂ်ၶုတ်းထၢၼ်ႇႁိၼ် ၼႂ်းဢိူင်ႇမိူင်းၵၢဝ် ပၼ်ႁႃႈၶွမ်ႇပၼီႇ တၢင်ႇငိုၼ်း 100 လၢၼ်ႉၵျၢပ်ႈ တေႃႇၼိုင်ႈဢၼ်သေ ဢၼ်ပဵၼ်ၶွမ်ႇပၼီႇယႂ်ႇလူင်ၶွင်ၶွင်ႇသီႇသိုၵ်းမၢၼ်ႈ ယင်းမီးသုၼ်ႇလႆႈၼမ်ႉတွၼ်းၸွမ်းထႅင်ႈ 17% သင်ဝႃႈၶုတ်းထၢၼ်ႇႁိၼ်ယဝ်ႉ။ ၼႂ်းပီလဵဝ်ၵူၺ်း သိုၵ်းမၢၼ်ႈၶဝ်ႈသၢင်ႈတပ်ႉထႅင်ႈသွင်တပ်ႉ ၼႂ်းထုင်ႉဢိူင်ႇမိူင်းၵၢဝ်။ ၼႂ်းပီလဵဝ်ၵၼ်ၵူၺ်း သိုၵ်းမၢၼ်ႈသၢင်ႈတပ်ႉထႅင်ႈသွင်တပ်ႉ ၼႂ်းဢိူင်ႇမိူင်းၵၢဝ်။ မိူဝ်ႈပီ 2018 ၼၼ်ႉ ၸဝ်ႈၼႃႈတီႈၼႂ်းၸႄႈဝဵင်းၵေႇသီႇ ပွင်ႇလႅင်းပၼ်ၵူၼ်းၼႂ်းထုင်ႉမိူင်းၵၢဝ်ႇဝႃႈ တီႈလိၼ် 5459 ဢေႇၵႃႉၼၼ်ႉ လႆႈသိုပ်ႇသူင်ႇပၼ်တီႈၶူင်းၵၢၼ်ႁူင်းၸၢၵ်ႈပၢင်ပႅၵ်ႇ ဢၼ်ယူႇပႃႈတႂ်ႈလူင်ပွင်ၸိုင်ႈ ၽၢႆႇၶိူင်ႈၸၢၵ်ႈယဝ်ႉ။ ၵူၼ်းဝၢၼ်ႈၵေႃႈ ဢွၼ်ၵၼ်တႅမ်ႈလိၵ်ႈၸူးထိုင်ၸဝ်ႈၼႃႈတီႈၸႄႈဝဵင်း လႄႈ ၸဝ်ႈၼႃႈတီႈၸၼ်ႉၸႄႈမိူင်း သေသၢၼ်ၶတ်းၵႂႃႇလွင်ႈၼႆႉယူႇ။ မိူဝ်ႈၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉ မီးၵၢၼ်တႄႇၶုတ်းထၢၼ်ႇႁိၼ်တီႈမိူင်းၵၢဝ်ႇၵႂႃႇ။ ဢၼ်ၶုတ်းထၢၼ်ႇႁိၼ်ၼႆႉတႄႉ တေပဵၼ်ၶွမ်ႇပၼီႇငူၺ်ႇယိၼ်ႇပလေး၊ ၶွမ်ႇပၼီႇသူၺ်ႇမိၼ်းလႅဝ်ႇ လႄႈ ၶွမ်ႇပၼီႇၼမ်ႉပၢင် ၸိူဝ်းၼႆႉယဝ်ႉ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 ပီ 2022 ၼၼ်ႉ မီးၶူင်းၵၢၼ်တႄႇဢဝ်ၶုတ်းထၢၼ်ႇႁိၼ်ယႂ်ႇလူင် လူတ်ႉၵႃး 22 လေႃႉ လုၵ်ႉတီႈမိူင်းၵၢဝ်ႇ လတ်းၽၢၼ်ႇမိူင်းၼွင်သေ ၵႂႃႇၸူးပၢင်ပႅၵ်ႇ။ ၼွၵ်ႈလိူဝ်သေၼၼ်ႉ ၶွမ်ႇပၼီႇငူၺ်ႇယိၼ်ႇပလေး လႄႈ ၶွမ်ႇပၼီႇၼမ်ႉပၢင် ယင်းတႄႇၶုတ်းထၢၼ်ႇႁိၼ်တီႈၼႂ်းဢိူင်ႇဝၢၼ်ႈဝၢပ်ႈ ဢၼ်ယူႇတၢင်းၸဵင်ႇႁွင်ႇဝၼ်းဢွၵ်ႇဝဵင်းၵေးသီး ႁၢင်ႇၵႆၵၼ်တင်းဝဵင်းၵေးသီး မွၵ်ႈ 20 ၵီႇလူဝ်ႇမီႇတႃႇၼၼ်ႉထႅင်ႈ။ ထၢၼ်ႇႁိၼ်ၵႃႈတီႈၼႆႈၵေႃႈ တေလႆႈတေႃႉတၢင်ႇၵႂႃႇၸူးတီႈပၢင်ပႅၵ်ႇမိူၼ်ၵၼ်။ ၸဝ်ႈသူၼ်ၸဝ်ႈၼႃးၶဝ် ၺႃးတဵၵ်းတဵင်ႁပ်ႉဢဝ်ငိုၼ်းၵႃႈသၢႆႈတႅၼ်း 1 ဢေႇၵႃႉလႂ် 500,000 ၵႅပ်ႈၵူၺ်း။ လွင်ႈတုမ်ႉယွၼ်ႈၵၢၼ်ၶုတ်းထၢၼ်ႇႁိၼ်တီႈၼႂ်းၸႄႈဝဵင်းၵေးသီး ၵူၼ်းဝၢၼ်ႈၵူၼ်းသူၼ် ဢွၼ်ၵၼ်သၢၼ်ၶတ်းႁၢဝ်ႈႁႅင်းတႄႉတႄႉ လွင်ႈၵၢၼ်ၶုတ်းထၢၼ်ႇႁိၼ်ၼႆႉ ၵွပ်ႈဝႃႈမၼ်းဢမ်ႇၵွမ်ႉၵွႆးတုမ်ႉတိူဝ်ႉတီႈလိၼ်တီႈႁႆႈၼႃးၵႂၢင်ႈၶႂၢင် ဢၼ်ပဵၼ်ပၢင်ႇလဵင်ႉဝူဝ်းလဵင်ႉၵႂၢႆး လႄႈ ထိူၼ်ႇၶိူဝ်းမူႇဝၢၼ်ႈ။ မၼ်းယင်းတေဢိုတ်းတၼ် လႄႈ ႁဵတ်းႁႂ်ႈမႄႈၼမ်ႉႁႅၼ် ဢၼ်လႆလေႃႇလဵင်ႉပၼ်ႁႆႈၼႃးၵူၼ်းဝၢၼ်ႈ တႃႇ 50 ဝၢၼ်ႈပၢႆ တီႈၼႂ်းၸႄႈဝဵင်းၵေးသီးၼၼ်ႉထႅင်ႈ။ ၼမ်ႉႁႅၼ်ၼႆႉ လႆလူင်းၸူးမႄႈၼမ်ႉပၢင် ဢၼ်ပဵၼ်မႄႈၼမ်ႉယႂ်ႇလူင်ဢၼ်ၼိုင်ႈ ဢၼ်လႆၶဝ်ႈၸူးမႄႈၼမ်ႉၶူင်းၼၼ်ႉယဝ်ႉ။ ၶူဝ်ၶီႈလိၼ်ၵၢၼ်ၶုတ်းထၢၼ်ႇႁိၼ်တီႈမိူင်းၵၢဝ်ႇၼၼ်ႉ သမ်ႉပေႃးတၼ်းဢဝ်ၵႂႃႇထူမ်သႂ်ႇတီႈၼွင်ၶႃး ၸွမ်းပၢင်ႇလဵင်ႉဝူဝ်းၵႂၢႆး လႄႈ ဢဝ်ၸႂ်ႉတိုဝ်းတႃႇသူၼ်ႁႆႈၼႃးၼၼ်ႉယဝ်ႉ။ ၵူၼ်းဝၢၼ်ႈၶဝ် ဢွၼ်ၵၼ်တုၵ်းယွၼ်းႁႂ်ႈၶွမ်ႇပၼီႇၶဝ် ဢဝ်ၶူဝ်ၶီႈလိၼ်ၵၢၼ်ၶုတ်းထၢၼ်ႇႁိၼ်ၼၼ်ႉ ၵႂႃႇထူမ်သႂ်ႇတီႈၼွင်ၶႃးယူႇ ၵူၺ်းၵႃႈ ဢမ်ႇထွမ်ႇၵၢင်ၸႂ်ၵူၼ်းဝၢၼ်ႈသင်။ သဵၼ်ႈတၢင်းတေႃႉတၢင်ႇထၢၼ်ႇႁိၼ် ၼႂ်းၵႄႈသိုၵ်းလၢႆမူႇလၢႆၸုမ်း ႁိမ်ၼႃႈတီႈၵၼ်။ သိုၵ်းမၢၼ်ႈမီးတပ်ႉလၢႆလၢႆတပ်ႉ ၼႂ်းၸႄႈဝဵင်း လႄႈ ၸွမ်းသဵၼ်ႈတၢင်းယၢဝ်း 200 ၵီႇလူဝ်ႇမီႇတႃႇ သဵၼ်ႈတၢင်းဢၼ်တေႃႉတၢင်ႇထၢၼ်ႇႁိၼ် ၼႂ်းၵႄႈဢွင်ႈတီႈၶုတ်းထၢၼ်ႇႁိၼ်ၵေးသီး လႄႈ ႁူင်းၸၢၵ်ႈလဵၵ်းလွၼ်ႉပၢင်ပႅၵ်ႇ။ ၵူၺ်းၵႃႈ ၸွမ်းၸိူဝ်းၼႂ်းသၢႆသဵၼ်ႈတၢင်း ဝၢၼ်ႈၼွၵ်ႈၼႃးပၢင်ႇတႄႉ မီးၸုမ်းပျီႇတူႉၸိတ်ႉ ပႃႈတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈ လႄႈ ၸုမ်းဢူၺ်းလီမၼ်း ဢိၵ်ႇတင်း ၸုမ်းမႅၵ်ႇၵွင်ႈၵၢင်ႇ ဢဝ်ငမ်းယဵၼ်ထႅင်ႈ လၢႆမူႇလၢႆၸုမ်း။ ၸုမ်းမႅၵ်ႇၵွင်ႈၵၢင်ႇ ဢၼ်တူင်ႉၼိုင်ၸွမ်းသဵၼ်ႈတႃႈသၢႆတၢင်းၼၼ်ႉတႄႉ ပဵၼ်ၸုမ်းပျီႇတူႉၸိတ်ႉ လႄႈ ဢူၺ်းလီသိုၵ်းမၢၼ်ႈ တပ်ႉသိုၵ်းၸိူဝ်ႉၸၢတ်ႈပဢူဝ်း PNO ၸုမ်းဢၼ်ဢဝ်ငမ်းယဵၼ်ၵၼ်တင်းသိုၵ်းမၢၼ်ႈ ၸုမ်းပျီႇတူႉၸိတ်ႉမၢၼ်ႈပၢင်ႇ ၸုမ်း MTA ၵဝ်ႇ ဢၼ်ပူဝ်ႇမူၼ်းဢွၼ်ႁူဝ်ဝႆႉ ၸုမ်း S3 တူဝ် ဢၼ်ၸုမ်း MTA ၵဝ်ႇ မႁႃႇၵျႃႇ ဢွၼ်ႁူဝ်ဝႆႉ ၸုမ်းမႅၵ်ႇၵွင်ႈၵၢင်ႇ ဢၼ်ဢဝ်ငမ်းယဵၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ဢဝ်ငမ်းယဵၼ် ပွၵ်ႈဢွၼ်တၢင်း မိူဝ်ႈၼႂ်းပီ 1989 ၼၼ်ႉသေ ၶိုၼ်းလူင်းလၢႆးမိုဝ်း ဢဝ်ငမ်းယဵၼ်မႂ်ႇထႅင်ႈ ပီ 2012 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢဝ်ငမ်းယဵၼ် တင်ႈတႄႇပီ 2012 တပ်ႉသိုၵ်းမိူင်းဝႃႉ ၽွမ်ႉႁူမ်ႈ UWSA ဢဝ်ငမ်းယဵၼ် တင်ႈတႄႇပီ 1989။ ဢေႃႈၶႃႈ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။